မႂ်ႇသုင်ၶႃႈ။ မႂ်ႇသုင် ၼႂ်းဝၼ်းထီႉ 7 1 လိူၼ် ပီ 2025။ မိူဝ်ႈၼႆႉၵေႃႈ မႃးႁူပ်ႉၺႃးၶႃႈ ၸၢႆးဝၼ်း ထႅင်ႈဝၼ်းၼိုင်ႈၶႃႈၼေႃႈ။ ဢွၼ်တၢင်းသုတ်းၵေႃႈ ယွၼ်းတၢပ်ႈယမ်ထိုင် သင်ၶၸဝ်ႈလႄႈ ပထဝီၵႄႇ ပေႃႈမႄႈပီႈၼွင်ႉ ၵူၼ်းမိူင်းတႆးၶဝ် ၵူႈၸဝ်ႈၶိူဝ်း ၼႂ်းၽႅၼ်ႇလိၼ်ၸိုင်ႈတႆးၶႃႈ တင်းမူတ်းတင်းသဵင်ႈၼႆႉၶႃႈၼေႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ ၶႃႈတေၵဵပ်းဢဝ်ၶၢဝ်ႇ ၼႂ်းမိူင်းတႆးၶႃႈ လၢႆလၢႆႁူဝ်ၶေႃႈၶၢဝ်ႇသေ မႃးတေႃႇတႆႇၶႆႈၼႄ ပီႈၼွင်ႉၶဝ်ၵႂႃႇၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈႁဝ်းၶႃႈ လႆႈလၢတ်ႈၶၢဝ်ႇလၢတ်ႈငၢဝ်း ၸႃႉၵႂႃႇၸိူဝ်းၼႆႉၼၼ်ႉၼႆႉ မၼ်းပဵၼ်ဝႆႉၸိူင်ႉႁိုဝ် ပဵၼ်လွင်ႈတႄႉႁႃႉ ဢမ်ႇၸႂ်ႈလွင်ႈတႄႉၼႆ ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈ တိုၼ်းတေလႆႈႁူႉလႆႈႁၼ် ၸႅင်ႈလႅင်းဝႆႉတႃႇသေႇၶႃႈၼႃႈ။ ၵွပ်ႈပိူဝ်ႈၼၼ်လႄႈ ၶႃႈႁဝ်းၸၢႆးဝၼ်း ဢွၵ်ႇမႃးလၢတ်ႈၼႆႉၵေႃႈ ဢမ်ႇၸႂ်ႈဝႃႈ ၶႃႈႁဝ်းၸၢႆးဝၼ်း ၶႂ်ႈသႄႉၶႂ်ႈၼႄ ၼႂ်းတပ်ႉသိုၵ်းႁဝ်းၶႃႈ ၵေႃႈဢမ်ႇၸႂ်ႈ။ ၵူၺ်းၵႃႈ လွင်ႈမူၼ်ႉမႄးလႄႈ လွင်ႈၶီႈၼဵၵ်းတဵၵ်းတဵင် ဝိတ်ႉမႅၼ်ႈ ၵူၼ်းမိူင်းတႆးႁဝ်းၶႃႈၼၼ်ႉ မၼ်းဢမ်ႇသုတ်းဢမ်ႇသဵင်ႈ မၼ်းဢမ်ႇႁၢႆဢမ်ႇဝၢႆးသေပွၵ်ႈလႄႈ ဢမ်ႇၸၢင်ႈႁဵတ်းႁိုဝ် ၵႃႈလႆႈလၢတ်ႈယူႇတႃႇသေႇ ၼႆၼၼ်ႉၶႃႈၼႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၶႃႈႁဝ်းလၢတ်ႈၵႂႃႇၸိူဝ်းၼၼ်ႉ ဢၼ်လႆႈပူၼ်ႉပႅၼ်ႁိုဝ် ဢမ်ႇလႆႈပူၼ်ႉပႅၼ်ၼၼ်ႉၵေႃႈ သင်ဝႃႈလႆႈပူၼ်ႉပႅၼ် လိူဝ်ႁႅင်းၼႆၼႆၵေႃႈ ယွၼ်းၼွမ်း ၽူႈယႂ်ႇၵူၼ်းလူင်ႁဝ်းၶႃႈ။ ၵူၺ်းၵႃႈ ဢၼ်ၵဝ်ၶႃႈယွၼ်းၼွမ်းၼႆႉ ယွၼ်းၼွမ်းတင်း ဢၼ်ၵဝ်ၶႃႈလႆႈလၢတ်ႈၽိတ်းၵႂႃႇႁိုဝ် ဢမ်ႇၼၼ် သူၸဝ်ႈတေမီးလွင်ႈမူၼ်ႉမႄး ၼႂ်းမုၵ်ႉၸုမ်းသူၸဝ်ႈၶိုၼ်းႁိုဝ်ၼႆ ဢၼ်ၼႆႉၵဝ်ၶႃႈဢမ်ႇႁူႉၶႃႈၼေႃႈ။ ၵူၺ်းၵႃႈ ႁဝ်းၶႃႈမႃးၶိုၼ်းတူၺ်းၸွမ်း ငဝ်းလၢႆးပိူင်ပဵၼ်ၼၼ်ႉၼႆ ၼႂ်းဝၼ်းမိူဝ်ႈၼႆႉ ၼႃႈတီႈဢၼ်ပိူၼ်ႈဢုပ်ႉပိူင်ႇတႄႉ ပိူၼ်ႈၶတ်းၸႂ်တႃႇႁဵတ်း တႃႇတေလွၵ်ႇၸႂ်ႉၵိၼ်တႆးႁဝ်းၼၼ်ႉၼႆ ပိူၼ်ႈႁဵတ်းလီတေႃႇၵူၼ်းမိူင်းတႆးႁဝ်းၶႃႈ ၼႂ်းဝၼ်းမိူဝ်ႈၼႆႉ။ မိူၼ်ၸိူင်ႉၼင်ႇ ၼႂ်းၼႃႈတီႈၸုမ်းသိုၵ်းၸၢဝ်းၶိူဝ်းၶဝ် ဢုပ်ႉပိူင်ႇၵၼ်ၼၼ်ႉၼႆ ပိူၼ်ႈၶတ်းၸႂ်တႃႇတေႁဵတ်းလီတႃႇ တေႃႇပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈ။ ၵူၺ်းၵႃႈ ပေႃးဝႃႈပိူၼ်ႈႁဵတ်းလီ ပိူၼ်ႈသိုဝ်ႉလႆႈၸႂ်ႁဝ်းယဝ်ႉ ၵမ်းၼႆႉ ပိူၼ်ႈဝႃႈပိူၼ်ႈႁူႉလွၵ်းလၢႆး ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈ ၵိၼ်ယူႇၸိူင်ႉႁိုဝ်ယဝ်ႉၼႆ ပိူၼ်ႈၸင်ႇၸႂ်ႉဢႃႇၼႃႇၼၼ်ႉ တဵၵ်းတဵင်ၵူၼ်းမိူင်းႁဝ်းၶႃႈထႅင်ႈ။ ဢမ်ႇၸႂ်ႈဝႃႈပိူၼ်ႈယွမ်းၵႂႃႇတင်းၶၢဝ်းႁိုင်ၶႃႈၼႃႈ။ ဢၼ်တီႈပိူၼ်ႈတူၺ်းႁႃၼၼ်ႉ ပိူၼ်ႈတူၺ်းပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်းၶႃႈၼၼ်ႉ တေယူႇၸိူင်ႉႁိုဝ် တေၵိၼ်ၸိူင်ႉႁိုဝ် ဢၼ်ဝႃႈၼၼ်ႉၶႃႈၼေႃႈ။ တေယူႇၸိူင်ႉႁိုဝ် တေၵိၼ်ၸိူင်ႉႁိုဝ် တႄႉၶဝ်တေၸႂ်ႉလွၵ်းလၢႆးလႂ် တေႃႇတၢၼ်ႈႁဝ်းႁႃႉ ဢမ်ႇၼၼ် တေလုၵ်ႉၽိုၼ်ႉႁဝ်းၶိုၼ်းႁႃႉ ၼႆၼၼ်ႉ ပိူၼ်ႈတူၺ်းဢၼ်ၼႆႉၶႃႈ။ မိူဝ်ႈဢၼ်တၢင်းၵမ်းလိုၼ်းမၼ်းမႃး ပေႃးဝႃႈၵႂႃႇယူႇၼႂ်းၼႃႈတီႈသိုၵ်းၸုမ်းလႂ်ဢုပ်ႉပိူင်ႇၵေႃႈ ပေႃႈမႄႈပီႈၼွင်ႉၵူၼ်းမိူင်းၼၼ်ႉ တေတူၺ်းဝႃႈ ၸုမ်းသိုၵ်းၸုမ်းလႂ် တေပေႉၵိၼ်ႁဝ်းၼႆ ပိူၼ်ႈသိုဝ်ႉၸႂ်ႁဝ်းၸိူင်ႉၼၼ်ၶႃႈ။ ပိူၼ်ႈသိုဝ်ႉၸႂ်ႁဝ်းၸိူင်ႉၼၼ်ၶႃႈ။ ၵွပ်ႈပိူဝ်ႈဝႃႈ ဢၼ်ပိူၼ်ႈသိုဝ်ႉၸႂ်ႁဝ်းၼႆႉ ပဵၼ်ၸိူင်ႉႁိုဝ်ၶႃႈၼႆ ၵူၺ်းၵႃႈ ၵူၼ်းလူင်တႆးႁဝ်းၶႃႈၵေႃႈ တေႁူႉယူႇၶႃႈ။ ၵူၺ်းၵႃႈ ဢၼ်ၼႆႉ ပႆႇလႆႈၶိုၼ်းမူၼ်ႉမႄးၶိုၼ်း ၼႂ်းမုၵ်ႉၸုမ်းတႆးႁဝ်းၶႃႈ တႄႉတႄႉ။ ၼႂ်းဝၼ်းမိူဝ်ႈၼႆႉ ပီႈၼွင်ႉတႆးႁဝ်းၶႃႈ ဢၼ်ယူႇၼႂ်းမိူင်းၵေႃႈ တုၵ်ႉၶ၊ ဢၼ်လႆႈၽၢတ်ႇဝၢၼ်ႈယၢၼ်မိူင်းမႃးၵေႃႈ တုၵ်ႉၶ။ ၵွပ်ႈသင်လႄႈ တုၵ်ႉၶလႃႇ၊ မႃးမိူင်းပိူၼ်ႈ ဢမ်ႇမီးမၢတ်ႈပုင်ႇတိၼ်ႇ ဢမ်ႇမီးဝႂ်ၵပ်းတူဝ်မိူင်းပိူၼ်ႈ၊ ထုၵ်ႇၺႃးၸဝ်ႈၼႃႈတီႈပိူၼ်ႈ တီႉၺွပ်းသူင်ႇၶိုၼ်းမိူဝ်း။ ဢၼ်မႃးၼႆႉၵေႃႈ ဢမ်ႇၸႂ်ႈဝႃႈ မႃးတူဝ်လႅင်လၢႆ လႆႈပဵၼ်ၼီႈပဵၼ်ၶွတ်ႇသေမႃးၼႆ။ ဢၼ်ၼႆႉ ၶႂ်ႈၽၢၵ်ႇထိုင် ၵူၼ်းလူင်ၼႂ်းမိူင်းတႆးႁဝ်းၶႃႈ ၵူႈၸုမ်းၸုမ်း ဢီးလူပေႃႈမႄႈပီႈၼွင်ႉၵူၼ်းမိူင်း တီႈၼႆႈၽွင်ႈၶႃႈ။ ဢမ်ႇၸႂ်ႈဝႃႈ ႁႂ်ႈဢီးလူၸိူင်ႉႁိုဝ်၊ ႁႂ်ႈသူၸဝ်ႈဢီးလူႁေ တူၺ်းထိုင်ပၼ် ၶၢဝ်းဢၼ်ပိူၼ်ႈလူဝ်ႇၽုၵ်ႇလူဝ်ႇသွမ်ႈ တၢင်းၶၢဝ်းဢၼ်ပိူၼ်ႈလူဝ်ႇတီႇလူဝ်ႇထၢင်ၼႆႉ ယႃႇပေႁႃသုၵ်ႉသၵ်ႉ ယႃႇပေႁႃတေႇပၢင်တိုၵ်းလႄႈ ယႃႇပေႁႃၵဵပ်းသိုၵ်း ယႃႇႁႃၺွပ်းသိုၵ်း ႁဵတ်းၼၼ် ၸွင်ႇလႆႈၶႃႈႁႃႉ။ ပေႃးၵဝ်ၶႃႈလၢတ်ႈၼႆ မၼ်းတေၵႂႃႇတုမ်ႉတိူဝ်ႉပႅတ်ႈ။ ပေႃးဝႃႈတုမ်ႉတိူဝ်ႉၼႆ မၼ်းၵေႃႈလီလႆႈတုမ်ႉတိူဝ်ႉၶႃႈ။ ပေႃးမၼ်းတုမ်ႉတိူဝ်ႉၼႆၵေႃႈ သူၸဝ်ႈၵေႃႈ တေဢမ်ႇပွင်ႇၸႂ်တီႈၼႆႈၼႃႇ၊ သူၸဝ်ႈၵေႃႈ တေဢမ်ႇလႆႈပွင်ႇၸႂ်တီႈၼႆႈ။ ၵွပ်ႈပိူဝ်ႈၼၼ်လႄႈ ၵၢၼ်တီႈႁဝ်းၶႃႈ ဢွၵ်ႇမႃးလၢတ်ႈယူႇၼႆႉ ဢမ်ႇၸႂ်ႈဝႃႈ ၶႂ်ႈသႄႉသူၸဝ်ႈ ၶႂ်ႈၼႄသူၸဝ်ႈ၊ ၵူၺ်းၵႃႈ ၶႂ်ႈလႆႈလွင်ႈဢၼ်သူၸဝ်ႈ တေမူၼ်ႉမႄးႁေ တူၺ်းထိုင် ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈၼၼ်ႉၵူၺ်း။ ဢၼ်သူၸဝ်ႈႁဵတ်းပၢႆးမၢၵ်ႈမီးၼၼ်ႉၵေႃႈ မၼ်းၽိတ်းၶႃႈ။ ၵူၺ်းၵႃႈ ဢၼ်ၽိတ်းၼႆႉ ႁၢမ်ႈမိပ်ႇငႅၼ်း ပေႃႈမႄႈပီႈၼွင်ႉၵူၼ်းမိူင်း ၵဵပ်းၶွၼ်ႇ ပေႃႈမႄႈပီႈၼွင်ႉၵူၼ်းမိူင်း ယွၼ်းၵိၼ်ၶဝ်ႈၵူၼ်းမိူင်းယဝ်ႉ ၵဵပ်းသိုၵ်းလုၵ်ႈလၢၼ် ပေႃႈမႄႈပီႈၼွင်ႉၵူၼ်းမိူင်းၼႆႉ ၽိတ်းၶႃႈဢေႃႈ။ ၽိတ်းၸိူင်ႉႁိုဝ်လႃႇၼႆ ဢဝ်ၵႂႃႇယဝ်ႉ ဢမ်ႇႁဵတ်းပၼ် ပုၼ်ႈတႃႇပေႃႈမႄႈပီႈၼွင်ႉၵူၼ်းမိူင်း ဢမ်ႇႁႄႉၵင်ႈပၼ် တေႃႇတႃႇၵူၼ်းမိူင်းသင်။ ဢၼ်တီႈၵဝ်ၶႃႈ ၵႆႉလႆႈႁၼ်မႃး ပီယၢဝ်းၶၢဝ်းႁိုင်ၼႆႉ မိူဝ်ႈၶၢဝ်းယၢမ်းတေႃႈလဵဝ်ၼႆႉ မၼ်းဢမ်ႇမီးလွင်ႈဢဝ်မၢၵ်ႇၶဝ်ႈတဝ်ႈၼမ်ႉလႄႈ လူဝ်ႇၽုၵ်ႇဢၼ်ၼၼ်ႉဢၼ်ၼႆႉၼႆ ဢမ်ႇမီး။ ၶတ်းၸႂ်တေႇပၢင်တိုၵ်းၶႃႈလႄႈ။ တေဢဝ်ၼႂ်းလိူၼ်ၸဵင်ၼႆႉတေႃႇ ၼႂ်းလိူၼ်ထီႉၼိုင်ႈၼႆႉ တေႃႇထိုင်လိူၼ်ထီႉသီႇၼႆႉ ႁႆႇၵၼ်ၶႃႈ ႁႆႇၵၼ်ႁႂ်ႈမၼ်းယဝ်ႉၶႃႈ။ ပေႃးလင် ပေႃးလိူၼ်ထီႉႁႃႈ ၵႂႃႇထိုင်လိူၼ်ထီႉ 12 ၼၼ်ႉ ယႃႇတေပၢင်တိုၵ်း ယႃႇတေသိုၵ်းသိူဝ်ၶႃႈ။ ဢၼ်ၼႆႉၵေႃႈ ပိူဝ်ႈဝႃႈ ၵူၼ်းမိူင်းႁဝ်းၶႃႈ မၼ်းလူဝ်ႇႁဵတ်းၵိၼ် ႁႃၵိၼ်။ မိူင်းႁဝ်းၼၼ်ႉ မၼ်းပဵၼ်ၵၢၼ်ႁႆႈ ၵၢၼ်သူၼ် ၵၢၼ်ၼႃး ၽုၵ်ႇထူဝ်ႇလိၼ် ၶဝ်ႈၶႄႇ ငႃးလေႃႇ ၶဝ်ႈ ၸႃႉၵႂႃႇၸိူဝ်းၼႆႉ။ ပေႃးပိူၼ်ႈလူဝ်ႇၽုၵ်ႇၵေႃႈ သူလူဝ်ႇမၢင်ဢႃႉ၊ ပေႃးပိူၼ်ႈလူဝ်ႇၵဵပ်းၵဵဝ်ႇၵေႃႈ သူလူဝ်ႇတိုၵ်းၵၼ်ဢႃႉ။ ဢၼ်ၼႆႉ ႁဵတ်းမႃးပီယၢဝ်းၶၢဝ်းႁိုင်ယဝ်ႉ၊ မၼ်းထိုင်ၶၢဝ်းယၢမ်း ဢၼ်ႁဝ်းၶႃႈလူဝ်ႇပိၼ်ႇပႆႇလႅၵ်ႈလၢႆႈ။ မၼ်းထိုင်ဢၼ်ႁဝ်းၶႃႈ ထိုင်ၶၢဝ်းယၢမ်းဢၼ်လူဝ်ႇလႆႈပိၼ်ႇပႆႇလႅၵ်ႈလၢႆႈယဝ်ႉၶႃႈယဝ်ႉ။ ဢမ်ႇၼၼ်ၵေႃႈ ဢၼ်တေပိၼ်ႇပႆႇလႅၵ်ႈလၢႆႈၼၼ်ႉ ႁဝ်းၶႃႈတေႁဵတ်းၸိူင်ႉႁိုဝ်၊ ႁဝ်းၶႃႈတေမီးလွၵ်းလၢႆးၸိူင်ႉႁိုဝ်၊ ႁဝ်းၶႃႈတေမီးၶၢဝ်းယၢမ်းၸိူင်ႉႁိုဝ် ႁႂ်ႈပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈ ပေႃးလႆႈႁူႉလႆႈႁၼ် လွင်ႈဢၼ်ၸိူင်ႉၼၼ်ၸိူင်ႉၼႆ ဢၼ်ၼႆႉၶႃႈ။ ၵွပ်ႈပိူဝ်ႈၼၼ်လႄႈ ၵဝ်ၶႃႈၸၢႆးဝၼ်း တေယွၼ်းပဵၼ်တူဝ်တႅၼ်းၵူၼ်းမိူင်းႁဝ်းၶႃႈသေ တုၵ်းယွၼ်းၵႂႃႇ ၼိူဝ်ဢွၼ်ႊလၢႆႊၼႆႉ။ ၵူၺ်းၵႃႈ သူၸဝ်ႈဢမ်ႇလႆႈယိၼ်း သူၸဝ်ႈဢမ်ႇထွမ်ႇ ဢၼ်ဝႃႈၼၼ်ႉတႄႉ ၵဝ်ၶႃႈဢမ်ႇယုမ်ႇၶႃႈ။ ၵူၺ်းၵႃႈ သင်ဝႃႈသူၸဝ်ႈဢမ်ႇထွမ်ႇ သူၸဝ်ႈဢမ်ႇလႆႈယိၼ်း ႁဵတ်းသင်လႄႈသမ်ႉဝႃႈ တေမိူဝ်းၽဵဝ်ႈ တေမိူဝ်းတီႉၺွပ်းပေႃႈမႄႈပီႈၼွင်ႉၸိူဝ်ႉၶိူဝ်းၵဝ်ၶႃႈ ဢၼ်ဝႃႈၼၼ်ႉ မၼ်းပွင်ႇဝႃႈ သူၸဝ်ႈၼႆႉ ဢမ်ႇၶႂ်ႈလႆႈလွင်ႈလီ သမ်ႉၶႂ်ႈလႆႈလွင်ႈႁုၵ်ႉႁၢႆႉၵူၺ်း ဢၼ်ၼႆႉၶႃႈ။ မိူင်းပိူၼ်ႈၼႆႉ တႃႇတေႁႂ်ႈမၼ်းၶိုၼ်ႈယႂ်ႇႁိူဝ်ႈႁိူင်း တႃႇတေမီးၵူၼ်းၼွၵ်ႈမိူင်းမိူဝ်းလူင်းတိုၼ်းလၢင်း တႃႇတေႁဵတ်းပၢႆးမၢၵ်ႈမီး ႁႂ်ႈၵူၼ်းမိူင်းႁဝ်းၶႃႈ ၼင်ႇႁိုဝ်ၵူၼ်းၼုမ်ႇႁဝ်းၶႃႈ တေဢမ်ႇလႆႈၽၢတ်ႇဝၢၼ်ႈယၢၼ်မိူင်း တေၼင်ႇႁိုဝ်ၵူၼ်းမိူင်းႁဝ်းၶႃႈ တေဢမ်ႇလႆႈပၢႆႈ တေဢမ်ႇလႆႈၶၢႆႉၼၼ်ႉ ပိူၼ်ႈၶတ်းၸႂ်တႃႇတေႁႂ်ႈမိူင်းပိူၼ်ႈၵတ်းယဵၼ်။ ၵူၺ်းၵႃႈႁဝ်းသမ်ႉ ႁဵတ်းတပ်ႉသိုၵ်းဢေႇ တႃႇတေႁဵတ်းၶဵၼ်ၵူၼ်းမိူင်း ၼင်ႇႁိုဝ်ၵူၼ်းမိူင်းတေယူႇဢမ်ႇလႆႈ ၼင်ႇႁိုဝ်ၵူၼ်းမိူင်းတေလႆႈပၢႆႈ ၼင်ႇႁိုဝ်ၵူၼ်းမိူင်းတေလႆႈတုၵ်ႉၶ ႁဝ်းသမ်ႉဢွၼ်ၵၼ်ႁဵတ်းၼႆယူႇတိၵ်းတိၵ်းၼႆ။ လွင်ႈၵၢၼ်ၸိူဝ်ႉၸၢတ်ႈ ၽႃႇသႃႇ သႃႇသၼႃႇ ဢၼ်ၼႆႉႁဝ်းၶႃႈ ဢဝ်ဢၼ်ၼႆႉမႃးၸႂ်ႉၶႃႈ ၼႂ်းဝၼ်းမိူဝ်ႈၼႆႉ။ ႁဝ်းၶႃႈတေဢဝ်ၽႃႇသႃႇၵႂၢမ်းလၢတ်ႈမႃးၸႂ်ႉႁႃႉ၊ ဢမ်ႇၼၼ် ႁဝ်းတေဢဝ်ပုတ်ႉထၽႃႇသႃႇမႃးဢွၼ်ႁူဝ်ၼမ်းၼႃႈႁႃႉ၊ ဢမ်ႇၼၼ် ႁဝ်းတေဢဝ်ၵၢၼ်သိုၵ်းၼႆႉ ဢွၼ်ႁူဝ်ၼမ်းၼႃႈႁႃႉ။ ၼႂ်းဝၼ်းမိူဝ်ႈၼႆႉသူ ဢၼ်ၵူၼ်းလူင်ႁဝ်းၶႃႈ ဢဝ်ဢၼ်လႂ်မႃးၼမ်းၼႃႈ တမ်းဢမ်ႇႁူႉၶႃႈၼႆႉ။ ဢၼ်ၶႃႈႁူႉတႄႉ လွင်ႈဢဝ်ၵၢၼ်တပ်ႉသိုၵ်းၼႆႉ မႃးဢွၼ်ႁူဝ်ၼမ်းၼႃႈလႄႈ ဢၼ်ဢွၼ်ႁူဝ်ၼမ်းၼႃႈၼႆႉ ဢမ်ႇၸႂ်ႈဝႃႈ ႁဵတ်းပၼ်တႃႇႁႂ်ႈပေႃႈမႄႈပီႈၼွင်ႉၵူၼ်းမိူင်း ၵတ်းၵတ်းယဵၼ်ယဵၼ်ၶႃႈ။ ၵူၺ်းၵႃႈ သမ်ႉမၵ်းမၼ်ႈ ႁႂ်ႈၵူၼ်းမိူင်းပဵၼ်ၶဵၼ်သေ တေလႆႈၶီႇၼဵၵ်းတဵၵ်းတဵင် ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈ ၸိူင်ႉၼၼ်ဝႆႉ။ ဢမ်ႇၸႂ်ႈဝႃႈ ႁဵတ်းပၼ်ၵူၼ်းမိူင်းယဝ်ႉ ႁႂ်ႈၵူၼ်းမိူင်းၼၼ်ႉ လႆႈၵတ်းယဵၼ်ဢိူဝ်ႈ၊ လႆႈႁဵတ်းၼင်ႇၵၢင်ၸႂ်ၶဝ်ၶႂ်ႈႁဵတ်းၼၼ်ႉ။ ၼိုင်ႈ ႁဵတ်းသူၼ် ႁဵတ်းႁႆႈ ႁဵတ်းၼႃး လႆႈမၢၵ်ႇၶဝ်ႈတဝ်ႈၼမ်ႉမႃးယဝ်ႉ သူၸဝ်ႈမႃးယွၼ်းၵိၼ်ၵေႃႈ ဢၼ်ၼၼ်ႉဢမ်ႇၽိတ်းၶႃႈ။ ၵွပ်ႈပိူဝ်ႈသူၸဝ်ႈႁႄႉၵင်ႈ လွင်ႈၽေးၶဵၼ် မိူဝ်ႈပိူၼ်ႈတေၽုၵ်ႇတေသွမ်ႈၼၼ်ႉႁေ မိူဝ်ႈဢဝ်မၢၵ်ႇၶဝ်ႈတဝ်ႈၼမ်ႉၼၼ်ႉ ၶဝ်ႈမႃးထိုင်ႁိူၼ်းၼၼ်ႉ သူၸဝ်ႈဢဝ်ႁူမ်ႇလူမ်ႈပၼ် ဢၼ်ၼႆႉၼၼ်ႉၽိတ်းၶႃႈၼႃႇ ဢမ်ႇၽိတ်း။ ၵူၺ်းၵႃႈ ဢၼ်ၽိတ်းၼၼ်ႉၼႆ ၸိူင်ႉႁိုဝ်ၶႃႈလႃႇ။ ၼိုင်ႈ မိူဝ်ႈပိူၼ်ႈတေၽုၵ်ႇ လူဝ်ႇႁႆႇ လူဝ်ႇတေပၢင်တိုၵ်း။ သွင် မိူဝ်ႈပိူၼ်ႈတေၶဝ်ႈၵဵပ်းမၢၵ်ႇၶဝ်ႈတဝ်ႈၼမ်ႉ သမ်ႉတေပၢင်တိုၵ်းထႅင်ႈ။ ဢၼ်ၼႆႉၶႃႈႁႃႉ ႁဵတ်းၵၢၼ်ပၼ်တႃႇပေႃႈမႄႈပီႈၼွင်ႉၵူၼ်းမိူင်း။ လွင်ႈၼႆႉၶႃႈႁႃႉ ႁဵတ်းႁႂ်ႈပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈ ယူႇငၢႆႈၵိၼ်ငၢႆႈ။ မိူင်းတႆးပွတ်းႁွင်ႇႁဝ်းၶႃႈၼၼ်ႉ ၼင်ႇႁိုဝ်ပိူၼ်ႈ တႆးႁဝ်းၶႃႈတေဢမ်ႇယူႇလႆႈ တႆးႁဝ်းၶႃႈတေပၢႆႈဢွၵ်ႇဝၢၼ်ႈဢွၵ်ႇမိူင်းၼၼ်ႉ တွင်းသူၸဝ်ႈႁူႉၶႃႈၼႆႉ။ ဢၼ်ပၢႆႈဢွၵ်ႇဝၢၼ်ႈဢွၵ်ႇမိူင်းမႃးၼႆႉ ထူပ်းတၢင်းတုၵ်ႉၶ ယၢပ်ႇၽိုတ်ႇၸိူင်ႉႁိုဝ် တူၵ်းတၢင်းၵိၼ်းၸႂ်ၸိူင်ႉႁိုဝ် ယၢပ်ႇၽိုတ်ႇၸိူင်ႉႁိုဝ်ၼႆ တွင်းသူၸဝ်ႈယၢမ်ႈထၢမ်တူၺ်းၶႃႈႁႃႉ။ သူၶႂ်ႈၵႂႃႇၼႃႇႁႃႉ ဢၼ်ဝႃႈၼၼ်ႉ မၼ်းမီးၽႂ်ၶႂ်ႈၽၢတ်ႇႁိူၼ်းၽၢတ်ႇယေးတူဝ်ၸဝ်ႈၵဝ်ႇၶႃႈလူး။ ၵူၺ်းၵႃႈ မၼ်းလိူဝ်ၸႂ်လွင်ႈတုၵ်ႉၶ လွင်ႈဢၼ်သူၸဝ်ႈႁဵတ်းဝႃႈ ပဵၼ်ၸဝ်ႈပဵၼ်ၶုၼ်ၼႆႉ ၶီႇၼဵၵ်းတဵၵ်းတဵင် ဝိပ်ႇယမ် ၵမ်ႉယွၼ်းၶဝ်ႈ ၵမ်ႉယွၼ်းငိုၼ်း ၵမ်ႉၵဵပ်းသိုၵ်း ႁဵတ်းၼႆယူႇတိၵ်းတိၵ်းလႄႈ မၼ်းၵေႃႈလႆႈတိုတ်းပႅတ်ႈ ဢၼ်တီႈၽင်ႁူၵ်ႉၽင်ႁႄႈ ဢၼ်ႁၵ်ႉ မိူၼ်ၼင်ႇႁူဝ်ၸႂ်ႁဝ်းၼၼ်ႉၼႆႉ ၵေႃႈလႆႈပွႆႇၽႃႈပႅတ်ႈႁေ ၶဝ်ႈမႃးႁဵတ်းၵၢၼ်ၼႂ်းမိူင်းပိူၼ်ႈ။ မႃးႁဵတ်းၵၢၼ်ၼႂ်းမိူင်းပိူၼ်ႈၼႆႉ 1 ပီ 2 ပီ လႆႈတေႃႇဝႂ်တေႃႇဝတ်းဝႃႈ လႆႈသဵင်ႈငိုၼ်းၼၼ်ႉ မၼ်းပေႃးႁၼ်ယူႇတႃႇသေႇ။ ၵမ်းၼႆႉ ဢၼ်တီႈၶဝ်ႈမႃး ၶဝ်ႈမႃးတင်းမူတ်း ၵိုၼ်းၵူၼ်းထဝ်ႈၵူၼ်းၵႄႇၵေႃႈ 1 လိူၼ်တေလႆႈသူင်ႇပၼ်ၵႃႈၼႆႉၵႃႈၼႆႉ။ သူဝူၼ်ႉဝႃႈမၼ်းၵျေႃႇၼႃႇႁႃႉ။ မိူင်းထႆးၼႆႉ ပေႃးဢမ်ႇလႆႈႁဵတ်းၵၢၼ်ၼႆ ပဵၼ်ၵူၼ်းဢိုပ်းၶဝ်ႈၶႃႈၼႃႇ၊ ၵူၼ်းဢိုပ်းၶဝ်ႈၶႃႈ။ ၵွပ်ႈပိူဝ်ႈသင်လႄႈ ႁဝ်းပဵၼ်ၵူၼ်းဢိုပ်းၶဝ်ႈ၊ ႁဝ်းဢမ်ႇၸႂ်ႈမီးသိတ်ႉမီးသဵင်ဢီႈသင် တႃႇတေၵႂႃႇႁွင်ႉႁႂ်ႈပိူၼ်ႈမႃးၸွႆႈႁဝ်း၊ ႁဝ်းဢမ်ႇၸႂ်ႈၵူၼ်းမိူင်းပိူၼ်ႈ၊ ႁဝ်းပဵၼ်ဢၼ်ပိူၼ်ႈဝႃႈ ၵူၼ်းတၢင်ႇလၢဝ်ႈ။ ၵူၼ်းတၢင်ႇလၢဝ်ႈၼႆႉ မၼ်းပွင်ႇဝႃႈ ႁႅင်းၵၢၼ်ယၢၼ်မိူင်းႁဝ်းၶႃႈၼႆႉၼႃႇ။ ၵမ်းၼႆႉ ပေႃးသူၸဝ်ႈႁၼ်ထိုင်ၸိူင်ႉၼၼ်ယဝ်ႉၼႆ ၵမ်းၼႆႉ ဢၼ်ဝႃႈ သူၵႂႃႇႁဵတ်းသင်လႃႇမိူင်းပိူၼ်ႈ၊ သူသမ်ႉႁဵတ်းသင်ပၼ်လႃႇ ၼႂ်းၼႃႈတီႈႁဝ်းၶႃႈၸိူဝ်းၼၼ်ႉ။ မိူၼ်ၸိူင်ႉၼင်ႇ ၼႂ်းၸႄႈဝဵင်းမိူင်းယႂ် ၶိုၼ်ႈၵႂႃႇထိုင်လႃႈသဵဝ်ႈ သီႇပေႃႉ ၼမ်ႉလၼ်ႈၸိူဝ်းၼႆႉ လဝ်ႈပၢၼ်ႇၶႄႇၶဝ် တဵမ်ၵႂႃႇမူတ်းယဝ်ႉၶႃႈ။ ယဝ်ႉၵေႃႈ မႃးထႅင်ႈတၢင်းယၢၼ်း ၵေးသီး ဢၼ်ၼႆႉၵေႃႈ လဝ်ႈပၢၼ်ႇၶႄႇၶဝ် တဵမ်ၵႂႃႇသဵင်ႈယဝ်ႉၶႃႈ။ မိူၼ်ၸိူင်ႉၼင်ႇ မိူင်းၵိုင် မိူင်းၵိုင် လၢႆးၶႃႈ ဢၼ်ၼႆႉၵေႃႈ မီးၵႂႃႇပဵၼ်ပွတ်းပဵၼ်တွၼ်ႈယဝ်ႉၶႃႈ။ ၵမ်းၼႆႉ ဢၼ်ပိူၼ်ႈမႃးဢဝ်ၼၼ်ႉၼႆ ၵူၼ်းမိူင်းသမ်ႉလႆႈႁပ်ႉၽွၼ်းလီၸိူင်ႉႁိုဝ်၊ ၵူၼ်းမိူင်းသမ်ႉမီးလွၵ်းလၢႆးလႆႈမႃးၸိူင်ႉႁိုဝ် တႃႇတေမႃးလဵင်ႉၼႂ်းၼႃႈႁိူၼ်း ဢမ်ႇမီးၶႃႈ။ ဢၼ်ၼႆႉတႄႉ ၶွၼ်ႇမၼ်းပဵၼ်ၽႂ်ၵဵပ်း ၵဝ်ၶႃႈဢမ်ႇႁူႉ။ ၵူၺ်းၵႃႈ ၵူၼ်းမိူင်းၼၼ်ႉ လႆႈႁပ်ႉၽွၼ်းၵထူပ်းၵူၺ်း ဢမ်ႇမီးတႃႇတေလႆႈၽွၼ်းလီသင်။ ပေႃးၶႃႈမႃးလၢတ်ႈၸိူင်ႉၼႆ မိူၼ်ၸိူင်ႉၼင်ႇ ၼႂ်းၸႄႈဝဵင်းမိူင်းၵိုင်ၼႆႉ မိူၼ်ၸိူင်ႉၼင်ႇ တီႈၵၢတ်ႇၽုၺ်းၼႆႉ ပဵၼ်တပ်ႉလူင်ဝႃႉထႅင်ႈတပ်ႉၼိုင်ႈ၊ ပဵၼ်တပ်ႉလူင်တီႈဢဝ်လၢၵ်ႈၼၢၵ်ႈၶိူင်ႈၵွင်ႈၵၢင်ႇၶဝ်မႃး ၶျႃႉဝႆႉတီႈၵၢတ်ႇၽုၺ်းၼႆႉ။ ၵူၺ်းၵႃႈ ၸၼ်ႉတၢင်းၼွၵ်ႈသမ်ႉ ပဵၼ်သိုၵ်းတႆးၶူဝ်းၶဵဝ်ၶႃႈယူႇ၊ ၸၼ်ႉတၢင်းၼႂ်းၼၼ်ႉသမ်ႉ ပဵၼ်ဝႃႉ ဢၼ်ပႂ်ႉဢဝ်ႁူမ်ႇလူမ်ႈ လၢၵ်ႈၼၢၵ်ႈၵွင်ႈၵၢင်ႇၶဝ် ၸႃႉၵႂႃႇၸိူင်ႉၼႆ။ ဢၼ်ၼႆႉၶႃႈ ၶႃႈႁဝ်းဢမ်ႇပွင်ႇၸႂ်ဝႃႈ ႁဝ်းၵႂႃႇတေႃႉပိူၼ်ႈမႃး ၽဵဝ်ႈၸၢဝ်းၶိူဝ်းႁဝ်းႁႃႉ၊ ဢမ်ႇၼၼ် ႁဝ်းၶၢႆၸိုဝ်ႈသဵင်ႁဝ်းႁေ ႁဝ်းၶၢႆၽႅၼ်ႇလိၼ်ႁႂ်ႈပိူၼ်ႈမႃးဢဝ်ၽႅၼ်ႇလိၼ်ႁဝ်းၶႃႈ ဢုပ်ႉပိူင်ႇႁေ ႁဝ်းသမ်ႉတေလႆႈတီႈပၢႆႈထႅင်ႈ။ ပေႃးႁဝ်းပၢႆႈထႅင်ႈၼႆ တီႈၼႂ်းၼႃႈတီႈႁဝ်းၶႃႈ တေၵႂႃႇၼၼ်ႉ တေလႆႈၵႂႃႇဢထမ်ႇမတဵၵ်းတဵင်လႄႈ ႁဵတ်းမိူၵ်ႈတေႃႇပေႃႈမႄႈပီႈၼွင်ႉၵူၼ်းမိူင်းၸိူင်ႉၼၼ်ထႅင်ႈၵူၺ်းႁႃႉ။ ဢၼ်ၼႆႉၶႃႈ မိူင်းတႆးပွတ်းႁွင်ႇ ယွၵ်းယွႆးၵွႆၽီ ယွၵ်းယွႆးၵွႆၽီလီၼႃႇယဝ်ႉ ဢမ်ႇၸၢင်ႈႁဵတ်းႁိုဝ်ယဝ်ႉ ၼႂ်းဝၼ်းမိူဝ်ႈၼႆႉ။ တေၵႄႈလိတ်ႈၸိူင်ႉႁိုဝ်ၶႃႈ။ တေယူႇၵႂႃႇပဵၼ်ပွတ်းပဵၼ်တွၼ်ႈႁေ တေယူႇႁႂ်ႈတူဝ်ၸဝ်ႈၵဝ်ႇ ယူႇလႆႈၵႃႈၼၼ်ႉႁေ ဢမ်ႇႁၢၼ်းႁဵတ်းသင်ပၼ်တႃႇ ၸိူဝ်ႉၸၢတ်ႈဝၢၼ်ႈမိူင်း ၽႃႇသႃႇ သႃႇသၼႃႇႁဝ်းယဝ်ႉၶႃႈၼႄႇ။ ဢၼ်ၼႆႉ ၶႂ်ႈႁႂ်ႈၽူႈမီးတၢင်းႁူႉယႂ်ႇ တၢင်းလႅတ်းတၢင်းသႅဝ်းၶဝ် မႃးသပ်းလႅင်းၼႄဢိတ်းၼိုင်ႈၶႃႈၼႃႇ၊ မႃးသပ်းလႅင်းၼႄဢိတ်းၼိုင်ႈၶႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်ၵဝ်ၶႃႈဢွၵ်ႇမႃးလၢတ်ႈၼႆႉၵေႃႈ ဢမ်ႇၸႂ်ႈဝႃႈ တႃၵဝ်ၶႃႈၼၼ်ႉ ႁၼ်ၵႂႃႇသဵင်ႈၵူႈတီႈၸႂ်ႈၶႃႈ။ ၵူၺ်းၵႃႈဝႃႈ တႃၵူၼ်းဢၼ်ပဵၼ်ႁူပဵၼ်တႃပၼ်ၶၢဝ်းၼၼ်ႉ မၼ်းၼပ်ႉႁူၺ်မၼ်းဢမ်ႇလႆႈၶႃႈၼႃႇ၊ မၼ်းၼပ်ႉႁူၺ်မၼ်းဢမ်ႇလႆႈ။ ၵွပ်ႈပိူဝ်ႈၼၼ်လႄႈ မိူဝ်ႈပိူၼ်ႈသူင်ႇပၼ်ၶႃႈႁဝ်းၸၢႆးဝၼ်း ၶႃႈႁဝ်းၸၢႆးဝၼ်းၵေႃႈ တေၶတ်းၸႂ်သေ ဢွၵ်ႇမႃးတုၵ်းယွၼ်းပၼ် ပုၼ်ႈတႃႇ ႁႂ်ႈတပ်ႉသိုၵ်းႁဝ်းၶႃႈ ႁၼ်ၸႂ်ၵူၼ်းမိူင်းၸိူင်ႉၼၼ်ၶႃႈၼႃႇ။ ဢၼ်ၼႆႉၵေႃႈ ၶႃႈႁဝ်းတေမႃးၵဵပ်းဢဝ်ၶၢဝ်ႇ ၶၢဝ်ႇငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 5 ၼၼ်ႉၶႃႈၼေႃႈ။ မိူဝ်ႈၼႂ်းဝၼ်းထီႉ 5 ၼၼ်ႉၶႃႈ။ ယွၼ်ႉမၢၵ်ႇတႅၵ်ႇ တီႈၼႂ်းၸႄႈဝဵင်းလႃႈသဵဝ်ႈ ထႅင်ႈလႄႈ သိုၵ်းမၢၼ်ႈလႄႈ ပလိၵ်ႈမၢၼ်ႈ တိူဝ်းၶဵင်ႇၶႅင် လွင်ႈႁူမ်ႇလူမ်ႈ ဝၼ်းထီႉ 5 1 လိူၼ် ပီ 2025 သိုဝ်ႈထိူၼ်ႇ တီႈလႃႈသဵဝ်ႈ တီႈဝဵင်းလႃႈသဵဝ်ႈ ၸိုင်ႈတႆးပွတ်းႁွင်ႇ ဢၼ်ၶွင်ႇသီႇသိုၵ်းမၢၼ်ႈ ၶိုၼ်းၶဝ်ႈၵုမ်းၵမ် ၽွင်းငမ်းဝႆႉၼၼ်ႉ ပဵၼ်လွင်ႈမၢၵ်ႇတႅၵ်ႇထႅင်ႈ ၼႆ လႆႈႁူႉၸွမ်းၶၢဝ်ႇၵူၼ်းမိူင်းၼႂ်းပိုၼ်ႉတီႈ လၢတ်ႈၼႄၼင်ႇၼႆ။ မိူဝ်ႈၼႂ်းဝၼ်းထီႉ 4 1 လိူၼ် ပီ 2025 ယၢမ်းၵၢင်ၼႂ် 4 မူင်း မိူဝ်ႈဝႃး မီးၸုမ်းယိပ်းၵွင်ႈၵၢင်ႇ ဢမ်ႇႁူႉၸုမ်း မႃးပွႆႇမၢၵ်ႇတႅၵ်ႇတီႈ တၢင်းၼႃးမၢၵ်ႇၶေႃ ပွၵ်ႉမၢႆ 1 ဝဵင်းလႃႈသဵဝ်ႈၼႃႇ ဝႃႈၼႆ။ ၼွၵ်ႈသေ ၶွင်ႇသီႇသိုၵ်းမၢၼ်ႈလႄႈ ႁွင်ႈၵၢၼ်ထႃႇၼသင်ႇယႃႇၵေႃႈ ႁွတ်ႈၽႅဝ်မီးဝႆႉတီႈ သူၼ်မွၵ်ႇလွတ်ႈလႅဝ်းသဝ်းၶေႃ ဢၼ်မီးႁိမ်းဢွင်ႈတီႈမၢၵ်ႇတႅၵ်ႇၼၼ်ႉသေ ႁၢင်ႈႁႅၼ်းတႃႇတေပူၵ်းၸွမ်ပိဝ်မၢႆတွင်း ဝၼ်းလွတ်ႈလႅဝ်းသဝ်းၶေႃၼႆယဝ်ႉ။ ၼၢင်းယိင်းၵူၼ်းပိုၼ်ႉတီႈၵေႃႉၼိုင်ႈ ၵူၼ်းပိုၼ်ႉတီႈၼႂ်းပွၵ်ႉၵေႃႉၼိုင်ႈလၢတ်ႈဝႃႈ လႆႈငိၼ်းသဵင်မၢၵ်ႇတႅၵ်ႇယူႇဢေႃႈ၊ ၵူၺ်းၵႃႈ ပဵၼ်မၢၵ်ႇသိုၵ်းဢၼ်ၵိုတ်းဝႆႉတႅၵ်ႇႁိုဝ် ပဵၼ်မၢၵ်ႇပိူၼ်ႈမႃးႁၢင်ႈဝႆႉႁိုဝ်ၼႆတႄႉဢမ်ႇႁူႉ။ တႅၵ်ႇႁိုင်ပဵၼ် တႅၵ်ႇပဵၼ်တရူၼ်းမိၼ်မႃးပွႆႇႁိုဝ်ၼႆၼၼ်ႉ တမ်ႉဢမ်ႇပႆႇလႆႈႁူႉၶႃႈၼႆ တမ်ႉပႆႇလႆႈႁူႉၶႃႈၼႆ။ ၸဵမ်ၵၢင်ၼႂ်မိူဝ်ႈၼႆႉ ၽၢႆႇႁူမ်ႇလူမ်ႈသိုၵ်းၶဝ် ၶဝ်ႈမႃးႁူမ်ႇလူမ်ႈဝႆႉ ၸိူဝ်းႁိမ်းႁွမ်းၼၼ်ႉဝႆႉယဝ်ႉ။ ယွၼ်ႉမၢၵ်ႇတႅၵ်ႇလႄႈ လွင်ႈတုမ်ႉတိူဝ်ႉလူႉတၢႆမၢတ်ႇၸဵပ်းၼၼ်ႉတႄႉ ဢမ်ႇမီးသင်ဝႃႈၼႆ။ ဝၢႆးသေၼၼ်ႉ ဝၢႆးသေပဵၼ်လွင်ႈမၢၵ်ႇတႅၵ်ႇၵႂႃႇယဝ်ႉၼၼ်ႉ ၽၢႆႇၶွင်ႇသီႇသိုၵ်းမၢၼ်ႈ တိူဝ်းၵဵင်ႈၵႅင် လွင်ႈႁူမ်ႇလူမ်ႈ ၶဝ်ႈဢဝ်တီႈယူႇဝႆႉ ၸွမ်းၼႂ်းဝဵင်းမၢင်ဢွင်ႈတီႈသေ မီးလွင်ႈပႂ်ႉၵူတ်ႇထတ်း ၵူၼ်းၵႂႃႇမႃး တီႈတၢင်းၶဝ်ႈတၢင်းဢွၵ်ႇဝဵင်းၼၼ်ႉဝႆႉယူႇဝႃႈၼႆ။ မိူၼ်ၼၼ်ၵူၺ်းၼင်ႇၵဝ်ႇ ၵွၼ်ႇၼႃႈပၢင်တွတ်ႈၶႅပ်းၵၢင်ၸႂ်ပၢင်လိူၵ်ႈတင်ႈ ဢၼ်ၶွင်ႇသီႇသိုၵ်းမၢၼ်ႈ ဢွၼ်ႁူဝ်ၸတ်းႁဵတ်းၼၼ်ႉ မိူဝ်ႈဝၼ်းထီႉ 21 12 လိူၼ် ပီ 2025 ၼၼ်ႉၵေႃႈ တီႈဝဵင်းလႃႈသဵဝ်ႈၼၼ်ႉ ပဵၼ်လွင်ႈမၢၵ်ႇတႅၵ်ႇ တီႈၼႂ်းပွၵ်ႉ 5 ပွၵ်ႉ 2 လႄႈ ပွၵ်ႉ 12 တႃႇသၢမ်ဢွင်ႈတီႈၼႆယူႇယဝ်ႉ။ ငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇပိုၼ်ၽႄႈဝႆႉ ပဵၼ်ၸိူင်ႉႁိုဝ်ၶႃႈ။ ပေႃးႁဝ်းၶႃႈမႃးတူၺ်းငဝ်းလၢႆး ဢၼ်ပိူင်ပဵၼ်ၸိူင်ႉၼႆၼႆႉ မၼ်းပဵၼ်ပိူင်ပဵၼ်ဢၼ်လႂ်၊ ပိူင်ပဵၼ်လွင်ႈတႄႉႁႃႉ ဢမ်ႇၸႂ်ႈလွင်ႈတႄႉ။ ၵွပ်ႈပိူဝ်ႈၼၼ်လႄႈ ၼႂ်းၸႄႈဝဵင်းလႃႈသဵဝ်ႈၼႆႉ မၼ်းတေမီးသိုၵ်းယူႇဝႆႉသၢမ်ၸုမ်း မိူၼ်ၸိူင်ႉၼင်ႇ သိုၵ်းၵူဝ်းၵၢင်ႉ သိုၵ်းမၢၼ်ႈ လႄႈ သိုၵ်းဝႃႉ UWSA ၶႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်ယူႇၸွမ်းၵၼ်ၼႂ်းသၢမ်ၸုမ်းၼႆႉ ပဵၼ်ႁိုဝ်ပဵၼ်ၽႂ်လၢႆလၢႆ တေႁဵတ်းလွင်ႈတၢင်းၸိူဝ်းၼႆႉ ဢမ်ႇမီးၽႂ်ႁူႉႁၼ်ၸွမ်း လွင်ႈတၢင်းဢၼ်ပိူင်ပဵၼ်ၸိူဝ်းၼႆႉ။ ၽႂ်ၶႂ်ႈလၢတ်ႈၸိူင်ႉႁိုဝ်လၢတ်ႈ ၽႂ်ၶႂ်ႈဝႃႈၸိူင်ႉႁိုဝ်ဝႃႈ ဢၼ်ဝႃႈၼၼ်ႉ ယႃႇပေဝႃႈသေၵမ်း။ ၵွပ်ႈပိူဝ်ႈၼၼ်လႄႈ ၼႂ်းသၢမ်ၸုမ်းၼႆႉ ယူႇဝႆႉပဵၼ်ပွတ်းတွၼ်ႈၽႂ်တွၼ်ႈမၼ်း။ ၵွပ်ႈပိူဝ်ႈၼၼ်လႄႈ ဢၼ်ပဵၼ်ပွတ်းၽႂ်တွၼ်ႈမၼ်းၼၼ်ႉ ပဵၼ်သင်လႄႈ ႁဝ်းၶႃႈဢမ်ႇႁူႉ တွမ်တူၺ်းပၢင် ပၢင်လိူၵ်ႈတင်ႈဢၼ်ၼႆႉ မၼ်းပဵၼ်ၽႅၼ်ၵၢၼ်သိုၵ်းၵူဝ်းၵၢင်ႉလႄႈသိုၵ်းဝႃႉ။ ၵူၺ်းၵႃႈ သိုၵ်းဝႃႉၼႆႉ တေယူႇတဵတ်ႇယဵၼ်ဝႆႉႁေ တေႁႂ်ႈသိုၵ်းၵူဝ်းၵၢင်ႉၼၼ်ႉ ၵဝ်းမၢၼ်ႈထႅင်ႈၵမ်းၼိုင်ႈ။ ၵွပ်ႈပိူဝ်ႈၼၼ်လႄႈ သိုၵ်းဝႃႉၶႂ်ႈလႆႈဝဵင်းလႃႈသဵဝ်ႈၼႆႉ ဢမ်ႇၶႂ်ႈႁႂ်ႈပၼ်မၢၼ်ႈယူႇ။ ၵွပ်ႈပိူဝ်ႈၼၼ်လႄႈ သိုၵ်းဝႃႉ UWSA မီးၼမ်လႄႈ တေဢၢၼ်းၶႂ်ႈလႆႈ ၵၢင်ႁိူဝ်းမိၼ်လႃႈသဵဝ်ႈ ပဵၼ်ၶွင်ၼႃႈတီႈဢုပ်ႉပိူင်ႇတူဝ်ၸဝ်ႈၵဝ်ႇ လႄႈ ၵမ်းၼႆႉ မိူၼ်ၸိူင်ႉၼင်ႇ မၢၼ်ႈၶဝ်ႈၵႂႃႇၼႆႉၵေႃႈ ဢမ်ႇၶႂ်ႈမီးပၼ်ႁႃတင်းဝႃႉ၊ ဝႃႉဢမ်ႇၶႂ်ႈမီးပၼ်ႁႃတင်းမၢၼ်ႈ။ ၵမ်းၼႆႉ ဝႃႉတေသႂ်ႇၺၢၼ်ႇသိုၵ်းၵူဝ်းၵၢင်ႉသေ တေဢဝ်ဝဵင်းသႅၼ်ဝီ ဢၢပ်ႈပၼ်ၼႂ်းမိုဝ်း သိုၵ်းၵူဝ်းၵၢင်ႉၵႂႃႇလုမ်းလုမ်းလႄႈ သိုၵ်းဝႃႉတေဢဝ်ဝဵင်းလႃႈသဵဝ်ႈၼႆႉ ပဵၼ်ၼႃႈတီႈဢုပ်ႉပိူင်ႇ ဢၼ် တေပဵၼ်ပီႇၼႄႇႁိုဝ် ဢၼ်ပဵၼ်ၸႄႈဝဵင်းယႂ်ႇ ၼႂ်းမိူင်းတႆးပွတ်းႁွင်ႇႁဝ်းၶႃႈ ၼင်ႇႁိုဝ်တေမီးႁိူဝ်းဝိၼ်မႃးလူင်း။ ၵမ်းၼႆႉ မိူၼ်ၸိူင်ႉၼင်ႇဝႃႈ ပေႃးၶဝ်လႆႈဝဵင်းလႃႈသဵဝ်ႈၼႆယဝ်ႉ ပေႃးဝႃႈမၢၼ်ႈဢမ်ႇၶဝ်ႈလႆႈဝဵင်းလႃႈသဵဝ်ႈၼႆ ဝႃႉဢုပ်ႉပိူင်ႇၵႂႃႇ ပေႃးၼႆၸိုင် ဢၼ်ၼႆႉ ဝႃႉတေၵပ်းသိုပ်ႇတင်းမိူင်းၶႄႇ တႃႇတေသိုဝ်ႉႁိူဝ်းမိၼ်ႁိုဝ် ဢမ်ႇၼၼ် တေဝိၼ်တီႈလႃႈသဵဝ်ႈ မႃးလူင်းတႃႈၶီႈလဵၵ်း တေပဵၼ်လဝ်းပၢၼ်းဝႃႉ။ ဢၼ်ၼႆႉၶႃႈ ၽႅၼ်ၵၢၼ်ပိူၼ်ႈမၼ်းမီးၸိူင်ႉၼႆၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ ၽႅၼ်ၵၢၼ်ၸိူဝ်းၼႆႉၼႆႉ မၼ်းပဵၼ်ၽႅၼ်ၵၢၼ်ပိူၼ်ႈလၢႆလၢႆယဝ်ႉ။ ၵူၺ်းၵႃႈ ႁဝ်းၶႃႈတေတမ်းဝၢင်းၸိူင်ႉႁိုဝ် ႁဝ်းၶႃႈတေယုမ်ႇပိူၼ်ႈႁႃႉ ဢမ်ႇယုမ်ႇၼႆၼၼ်ႉ ယူႇတီႈႁဝ်းၶႃႈ။ ၵူၺ်းၵႃႈ တႃႇဝႃႈ သိုၵ်းတႆးႁဝ်းၶႃႈ တေၶဝ်ႈၵႂႃႇလႆႈ ၼႂ်းဝဵင်းလႃႈသဵဝ်ႈၵမ်းသိုဝ်ႈၼႆၼၼ်ႉ ဢမ်ႇမီးဝၼ်းယဝ်ႉၶႃႈ ၼႂ်းဝၼ်းမိူဝ်ႈၼႆႉ။ ၵွပ်ႈပိူဝ်ႈၼၼ်လႄႈ သင်ဝႃႈ သိုၵ်း SSPP ၶဝ်ႈၵႂႃႇၵေႃႈ ႁႂ်ႈသႂ်ႇသိူဝ်ႈၶူဝ်းၵူၼ်းႁိူင်းႁေ မီးမၢတ်ႇပုင်ႇတိၼ်ႇ ၶဝ်ႈၵႂႃႇၸိူဝ်းၼၼ်ႉ ဢမ်ႇတဵမ်လႆႈပႃးၵွင်ႈ တဵမ်လႆႈပႃးၵၢင်ႇ။ သင်ဝႃႈၽႂ်ၵျႃႉ ဢမ်ႇဝႃႈၽူႈဢွၼ်ႁူဝ် ဢမ်ႇဝႃႈၵူၼ်းလူင် ၼႂ်းမုၵ်ႉၸုမ်း SSPP ၶဝ်ႈၵႂႃႇၵေႃႈယဝ်ႉ တိုၼ်းတေလႆႈသႂ်ႇၶူဝ်းၵူၼ်းႁိူၼ်းသေ ၶဝ်ႈၵႂႃႇၵူၺ်း၊ တေဢမ်ႇလႆႈသႂ်ႇၶူဝ်းသိုၵ်း SSPP ၶဝ်ႈၵႂႃႇလႄႈ တေဢမ်ႇလႆႈပႃးၵွင်ႈၶဝ်ႈၵႂႃႇၼႆၼၼ်ႉ သိုၵ်းဝႃႉ UWSA ႁႄႉႁၢမ်ႈတၢပ်ႈဝႆႉတႃႇသေႇ။ ဢၼ်ၼႆႉ SSPP တိုၼ်းတေဢမ်ႇလႆႈပူၼ်ႉပႅၼ်လႃးလႃးၼႆ ပဵၼ်ၸိူင်ႉႁိုဝ်ၶႃႈ။ သိုၵ်းၵူဝ်းၵၢင်ႉ ဢၼ်တီႈတေထွႆဢွၵ်ႇဝဵင်းလႃႈသဵဝ်ႈ ဢၼ်ဝႃႈၼၼ်ႉ ဢမ်ႇထွႆဢွၵ်ႇလႆႈမူတ်းမူတ်းၶႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်ၶဝ်ဢမ်ႇထွႆဢွၵ်ႇလႆႈမူတ်းမူတ်းၼႆႉ ၶဝ်ထွႆဢဝ်ၸိုဝ်ႈမၼ်းၵူၺ်းၶႃႈ။ ၵူၺ်းၵႃႈ ၵူၼ်းၶဝ်ၸွမ်းတပ်ႉ ဢၼ်ၶဝ်ယၢမ်ႈယူႇမႃးၸိူဝ်းၼၼ်ႉ တိုၵ်ႉမီးယူႇသဵင်ႈၵူႈတီႈၶႃႈဢေႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၵဝ်ၶႃႈလၢတ်ႈၼႆႉတႄႉ ဢမ်ႇၸႂ်ႈဝႃႈ ၵဝ်ၶႃႈၸီႉၼႄသဵၼ်ႈတၢင်း ႁႂ်ႈလၢတ်ႈတီႈယူႇၶဝ်ၶႃႈၼႃႈ။ ၵူၺ်းၵႃႈဝႃႈ တီႈယူႇၶဝ်ၼၼ်ႉ ၵဵပ်းဝႆႉၵွၼ်ႇ။ ပေႃးဝႃႈၶဝ်ႁဵတ်းမိူၵ်ႈတေႃႇပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈမိူဝ်ႈလႂ် ၸင်ႇၵွႆႈလၢတ်ႈမိူဝ်ႈၼၼ်ႉၵေႃႈ တေလီယူႇၶႃႈ။ ၵွပ်ႈပိူဝ်ႈၼၼ်လႄႈ တီႈဢၼ်ပီႈၼွင်ႉၶဝ် ဢမ်ႇပႆႇလၢတ်ႈပၼ်တီႈယူႇၶဝ်ၸႃႉၵႂႃႇၸိူဝ်းၼၼ်ႉ မၼ်းပွင်ႇဝႃႈ တူၺ်းငဝ်းလၢႆး တူၺ်းၸွမ်းၶႃႈၶိင်ႇ။ ပေႃးဝႃႈသိုၵ်းၵူဝ်းၵၢင်ႉၼၼ်ႉ ႁဵတ်းမိူၵ်ႈတေႃႇပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈလႄႈသင်၊ သိုၵ်းမၢၼ်ႈႁဵတ်းမိူၵ်ႈတေႃႇပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈလႄႈသင်၊ သိုၵ်းဝႃႉ UWSA ၸႂ်ႉဢႃႇၼႃႇမိူၵ်ႈတေႃႇၵူၼ်းမိူင်းႁဝ်းၶႃႈလႄႈသင်ၼႆ ဢၼ်ၼႆႉၸွင်ႇတေလႆႈႁူႉၵၼ်ၶႃႈၼႃႈ။ ၵွပ်ႈပိူဝ်ႈၼၼ်လႄႈ ၶႃႈႁဝ်းၵေႃႈ ပဵၼ်ၵူၼ်းမိူင်းတႆးပွတ်းႁွင်ႇၵေႃႉၼိုင်ႈ၊ တီႈၼႆႈပဵၼ်တီႈလႂ် တီႈၼၼ်ႈပဵၼ်တီႈလႂ်ၼႆ ၶႃႈႁဝ်းၵေႃႈ ပေႃးႁူႉၵႂႃႇမူတ်းယဝ်ႉ။ ဢမ်ႇလၢတ်ႈၵေႃႈ တိုၼ်းယူႇၼႂ်းသၢႆတႃၶႃႈႁဝ်းၸၢႆးဝၼ်းၼၼ်ႉ ယူႇတႃႇသေႇယဝ်ႉၶႃႈ။ ၵွပ်ႈပိူဝ်ႈၼၼ်လႄႈ ၶႃႈႁဝ်းဢွၵ်ႇမႃးလၢတ်ႈၼႆႉ ဢမ်ႇၸႂ်ႈဝႃႈ ၶႂ်ႈသႂ်ႇႁၢႆႉပၢႆသီ ၸုမ်းသိုၵ်းဝႃႉ UWSA လႄႈ သိုၵ်းၵူဝ်းၵၢင်ႉ။ ၵူၺ်းၵႃႈ သိုၵ်းဝႃႉ လမ်ၼမ်ႉယၵ်းမိုဝ်းၵၼ်တင်းသိုၵ်းၵူဝ်းၵၢင်ႉဢေႃႈ။ ဢဝ်ၼႃႈ ပေႃးဢွၵ်ႇၼႃႈသမ်ႉ ဢဝ်ၵႂၢမ်းလီၼၼ်ႉ တၢင်ႇတီႈသိုၵ်းမၢၼ်ႈ။ ၵမ်းလိုၼ်းသုတ်းမႃး ပေႃးၽၢတ်ႇသေသိုၵ်းမၢၼ်ႈ သမ်ႉၵႂႃႇလမ်ၼမ်ႉယၵ်းမိုဝ်းတင်းသိုၵ်းၵူဝ်းၵၢင်ႉ တႃႇတေႁဵတ်းပၢင်ယုၵ်ႉယိၵ်ႉယုၵ်ႉယၢင်ႈ ၼင်ႇႁိုဝ်မၢၼ်ႈတေဢမ်ႇယူႇဢမ်ႇသဝ်း ၼင်ႇႁိုဝ်မၢၼ်ႈတေဢမ်ႇလႆႈၵတ်းယဵၼ်ၼၼ်ႉၼႆ ဢၼ်ၼႆႉ သိုၵ်းဝႃႉ UWSA ၶဝ်ဝၢင်းၽႅၼ်ဝႆႉမူတ်းယဝ်ႉၶႃႈၼႃႈ။ ပဵၼ်ၸိူင်ႉႁိုဝ်ၶႃႈလႃႇ။ ဢေႃႈၶႃႈ ဢၼ်ၼႆႉ ၶႃႈတေၶိုၼ်းမႃးၶုၵ်းထူပ်းပၼ်ဢိတ်းၼိုင်ႈၶႃႈၼေႃႈ။ လိၵ်ႈပိုၼ်ၶၢဝ်ႇႁိုဝ် လိၵ်ႈပိုၼ်ၶၢဝ်ႇ ငဝ်ႈငုၼ်းပႃႇတီႇမႂ်ႇသုင်ၸိုင်ႈတႆးႁဝ်းၶႃႈ ဢိတ်းၼိုင်ႈၶႃႈၼေႃႈ။ လိၵ်ႈပိုၼ်ၶၢဝ်ႇၶႃႈ။ လိၵ်ႈပိုၼ်ၶၢဝ်ႇၼႆႉၵေႃႈ မိူၼ်တင်းၵလႃႇ ၸႄႈၸဵတ်းၵူၼ်းၵူၺ်းၶႃႈၼေႃႈ၊ ဢမ်ႇမီးၽွၼ်းလီသင်။ ဢၼ်ၼႆႉၵေႃႈ ငဝ်ႈငုၼ်းပႃႇတီႇမႂ်ႇသုင်ၸိုင်ႈတႆး ပေႃးၶၢဝ်ႇၵူဝ်သူၸဝ်ႈလိုမ်းၶႃႈၼေႃႈ၊ ၵူၺ်းၵႃႈ တွင်ႇသူၸဝ်ႈႁဵတ်းလႆႈသေတီႈၼႆၶႃႈ။ ပႃႇငဝ်ႈငုၼ်းပႃႇတီႇမႂ်ႇသုင်ၸိုင်ႈတႆး လုမ်းၵေႃႇမသျိၼ်ႇ ထိင်းသိမ်း လၵ်းမၢႆ လႄႈ ထတ်းသၢင်ၼႃႈၵၢၼ် မၢႆလိၵ်ႈ 1217 လမ 09 ၵတ 3 မၢႆဝၼ်းပီ 2025 လိူၼ်ၼူဝ်ႇဝႅမ်ႇပႃႇ 26 ဝၼ်း ထိုင်ၽူႈၵွၼ်းတပ်ႉ ၽူႈၵွၼ်းႁွင်ႈၵၢၼ် ၵူႈၸၼ်ႉၸၼ်ႉ လႄႈ ၽူႈဢွၼ်ႁူဝ် ၵူႈၸၼ်ႉၸၼ်ႉ ၼႂ်းပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး လွင်ႈတၢင်းၶေႃႈပူင်ပိုၼ်ၽၢဝ်ႇ တေလႆႈဢိုတ်းသိမ်း ႁူင်း KTV ႁူင်း KTV ႁူင်း KTV ၼႆႉ လႆႈထတ်းႁၼ်ပဵၼ်ႁူင်း ပဵၼ်တီႈႁူၺ်း ပၢႆးႁဵတ်းသၢင်ႈ ႁႂ်ႈၼႂ်းၵူၼ်းမိူင်း ၵူၼ်းတင်းၼမ် မိုင်းမဝ်းၵႄႈၵၢင် တၢင်းပျေႃႇလူၼ်ႉလိူဝ်သေ ပေႃးမီးၵိုၵ်းၵပ်းၵၼ်မႃး တင်းယၢမ်ႈလူလၢႆ လွင်ႈလၢႆဢၼ်လႄႈ မဝ်ႇၵႃး ၼႂ်းၸိူဝ်းဢၼ်ပျေႃႇ လူၼ်ႉပူၼ်ႉလိူဝ်ၵမ်ႈၽွင်ႈ မေႃၸႂ်ႉတိုဝ်းယႃႈမဝ်းၵမ် မေႃၸႂ်ႉတိုဝ်းယႃႈမဝ်းၵမ် ထိုင်တီႈလႆႈသဵင်ႈသၢႆၸႂ်ၵႂႃႇ ၵေႃႈမီးမႃးယဝ်ႉ။ တီႈပဵၼ်တီႈယဝ်ႉလႄႈ မၼ်းတိုၼ်းဢမ်ႇမီးၽွၼ်းလီ တႃႇၵူၼ်းမိူင်းတင်းၼမ် ၼႂ်းၼႃႈတီႈဢုပ်ႉပိူင်ႇႁဝ်းလႃးလႃး လႆႈႁၼ်မႃးၼင်ႇၼႆယဝ်ႉ။ ၵွပ်ႈၼႆလႄႈ တေဢဝ်ဝၼ်းဢွၵ်ႇၶေႃႈပူင်ပိုၼ်ၽၢဝ်ႇၼႆႉၵႂႃႇ။ ၼိုင်ႈ ၼႂ်းၼႃႈတီႈပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP ၵုမ်းၵမ် ယိုၼ်ႈထိုင်လႆႈတင်းသဵင်ႈၼႆႉ တေလႆႈႁၢမ်ႈႁႄႉဢိုတ်းသိမ်း ႁူင်း KTV တေဢမ်ႇလႆႈပိုတ်ႇၽုၺ်ႇ ႁူင်း KTV လႃးလႃးယူႇယဝ်ႉ။ သွင် ဝၼ်းထီႉ 1 12 လိူၼ် ပီ 2025 ဝၼ်းလိုၼ်းသုတ်း ႁူင်း KTV ဢၼ်မီးၼႂ်းၼႃႈတီႈပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး ၵုမ်းၵမ် ယိုၼ်ႈထိုင်လႆႈတင်းသဵင်ႈၼႆႉ တေလႆႈဢိုတ်းသိမ်း တေလႆႈဢိုတ်းသိမ်းယႃႉပၢင် တေဢမ်ႇလႆႈသိုပ်ႇပိုတ်ႇၽုၺ်ႇ လႃးလႃးယူႇယဝ်ႉ။ ဝၢႆးလင်ဝၼ်းထီႉ 1 12 လိူၼ် ပီ 2025 တိုၵ်ႉလႆႈထတ်းႁၼ် ယင်းတိုၵ်ႉသိုပ်ႇ ပိုတ်ႇၽုၺ်ႇႁူင်း KTV ယူႇ တေလႆႈၶၢမ်ႇတၢင်းဢဝ်လွင်ႈၵၢၼ် ႁုပ်ႈသိမ်းပႅတ်ႈႁူင်း KTV။ ဢၼ်ၼႆႉတႄႉ မၼ်းပဵၼ် ပေႃးႁဝ်းမႃးထတ်းတူၺ်းၶႃႈၼေႃႈ၊ ပေႃးႁဝ်းမႃးထတ်းတူၺ်းလီလီၼႆႉ ဢၼ်လႆႈႁႄႉႁၢမ်ႈၵႂႃႇၸိူဝ်းၼႆႉၶႃႈၼႃႇ၊ ဢၼ်လႆႈႁႄႉႁၢမ်ႈၵႂႃႇၸိူဝ်းၼႆႉ ဢမ်ႇမီးဢၼ်လႂ်ႁဵတ်းလႆႈသေမဵဝ်း။ ၵူၺ်းၵႃႈ လင်ဝၼ်းထီႉ 1 12 လိူၼ် ပီ 2025 တေႃႇထိုင်ဝၼ်းထီႉ 7 1 လိူၼ် ပီ 2026 ၼႆႉ ၼႂ်းၼႃႈတီႈ SSPP ဢုပ်ႉပိူင်ႇၼၼ်ႉ ဢမ်ႇမီးတီႈလႂ် ဢမ်ႇမီးတီႈလႂ် ဢၼ်ဢမ်ႇမီးႁူင်း KTV ယဝ်ႉ ဢမ်ႇမီးၸႄႈဝဵင်းလႂ် ဢၼ်တပ်ႉၸုမ်း SSPP ပိၵ်ႉပႅတ်ႈႁူင်း KTV ဢၼ်ဝႃႈၼၼ်ႉ ဢမ်ႇမီးသေတီႈၶႃႈ။ ပဵၼ်ၸိူင်ႉႁိုဝ်ၶႃႈ၊ ဢမ်ႇမီးသေတီႈ ဢမ်ႇမီးသေၸႄႈဝဵင်းၶႃႈ။ ၵူၺ်းၵႃႈ လိၵ်ႈပိုၼ်ၶၢဝ်ႇတႄႉ ႁဵတ်းဢွၵ်ႇဝႆႉယဝ်ႉၶႃႈဢေႃႈ။ ၵူၺ်းၵႃႈ ႁဵတ်းသင်လႄႈ ၵူၺ်းၵႃႈ ႁဵတ်းသင်လႄႈ SSPP ႁဝ်းၶႃႈ ဢဝ်လိၵ်ႈပိုၼ်ၽၢဝ်ႇၼႆႉ တၢင်ႇလူင်းၵႂႃႇႁေယဝ်ႉ လၢတ်ႈဝႃႈ တေဢမ်ႇလႆႈမီး၊ ၵူၺ်းၵႃႈ ပိုတ်ႇၵူႈၶိုၼ်း ယဝ်ႉၵေႃႈ ဢမ်ႇမီးၸႄႈဝဵင်းလႂ် ပိၵ်ႉသေလၢၼ်ႉ။ ဢၼ်ၼႆႉ ပွင်ႇဝႃႈ ၵူၼ်းမိူင်း မေႃလႅၼ်ႁႃႉ ဢမ်ႇၼၼ် ၵူၼ်းၼႂ်းမုၵ်ႉၸုမ်း SSPP ႁဝ်းၶႃႈ မေႃလႅၼ်ႁႃႉၼႆ ၶိုၼ်းမႃးထတ်းတူၺ်းဢၼ်ၼႆႉၶႃႈ။ ၶိုၼ်းမႃးထတ်းတူၺ်းဢၼ်ၼႆႉၶႃႈ။ ၵွပ်ႈပိူဝ်ႈ ငဝ်းလၢႆးပိူင်ပဵၼ်ဢၼ်ၼႆႉ မၼ်းပဵၼ်ပိူင်ပဵၼ်ဢၼ်တီႈ ႁဝ်းၶႃႈဢမ်ႇလႆႈႁူႉႁႃႉ၊ ဢမ်ႇႁဵတ်းၸွမ်းပၵ်းပိူင်မၼ်းႁႃႉ ဢၼ်ၼႆႉၶႃႈ။ သိုၵ်းမၢၼ်ႈ ဢမ်ႇပႆႇယွမ်းပိုတ်ႇပၼ်ၶူဝ် တီႈဝဵင်းသီႇပေႃႉၶိုၼ်း။ ၵူၼ်းမိူင်းႁူပ်ႉတၢင်းယၢပ်ႇၽိုတ်ႇ။ ဝၼ်းထီႉ 6 1 လိူၼ် ပီ 2026 ႁူဝ်ပီ 2026 ၼႂ်းလိူၼ်ၸၼ်ႇဝႃႇရီႇ ၼႂ်းလိူၼ်ထီႉ 1 ပီ 2026 ၼႆႉ သိုၵ်းမၢၼ်ႈ တင်းတိုၵ်း တင်းသိုၵ်းၵူဝ်းၵၢင်ႉ MND ႁူပ်ႉဢုပ်ႇဢူဝ်းလႆႈ ၶေႃႈတူၵ်းလူင်းၵၼ်သေ သိုၵ်းၵူဝ်းၵၢင်ႉ ၸိူဝ်းတင်ႈၵဵတ်ႉလၢၼ်ႇ ၸွမ်းသဵၼ်ႈတၢင်းလူင် ၵႄႈၵၢင်သီႇပေႃႉ လႄႈ ဝဵင်းလႃႈသဵဝ်ႈၼၼ်ႉ လႆႈထွၼ်ဢဝ်ႁႅင်းသိုၵ်း ထွႆဢွၵ်ႇ ႁၢင်ႇၶဝ်ႈၵႂႃႇယူႇသဝ်းဝႆႉၶိုၼ်း ၸွမ်းဝၢၼ်ႈ ၸိူဝ်းႁၢင်ႇၵႆၵၼ်တင်းသဵၼ်ႈတၢင်းလူင် ႁၢႆႇဝေးၼၼ်ႉ ဝႃႈၼႆ။ ပဵၼ်ၸိူင်ႉႁိုဝ်ၶႃႈၼၼ်ႉ ပေႃးႁဝ်းမႃးတူၺ်းငဝ်းလၢႆး ဢၼ်ပိူင်ပဵၼ်ၸိူဝ်းၼႆႉၼႆ ပေႃးႁဝ်းမႃးတူၺ်းၸွမ်းငဝ်းလၢႆး ဢၼ်ပိူင်ပဵၼ်ၸိူဝ်းၼႆႉၼႆ မၼ်းပဵၼ်ပိူင်ပဵၼ် ဢၼ်တီႈသူၸဝ်ႈဢမ်ႇႁူႉတီႈပွင်ႇမၼ်း။ ၽႅၼ်ၵၢၼ်ဢၼ်ၼႆႉ ၽႅၼ်ၵၢၼ်ဢၼ်ၼႆႉ မၼ်းပဵၼ်ၽႅၼ်ၵၢၼ်ဢၼ် မေႃယွၵ်ႇလႅၼ်ပႅတ်ႉတႃ တွၼ်ႈတႃႇပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈၼၼ်ႉတႄႉတႄႉၶႃႈၼႃႇ။ ဢၼ်ၼႆႉၵေႃႈ သမ်ႇမႃႇထႅင်ႈယဝ်ႉၶႃႈၼႆႉ။ ဢၼ်ၼႆႉၵေႃႈ ၽႂ်တႅမ်ႈတၢင်ႇ ၸၢႆးႁၢၼ်ၶိူဝ်း ဝဵင်းၸဝ်ႈၾႃႉႁၢႆၼႆၶႃႈၼေႃႈ။ ဢၼ်ၼႆႉၵေႃႈ တႅမ်ႈတၢင်ႇမိူဝ်ႈၼႂ်းဝၼ်းထီႉ 6 ၶႃႈ။ ၼႂ်းဢိူင်ႇမိူင်းၶိူဝ်း တူင်ႇဝဵင်းသီႇပေႃႉ ၽၢႆႇဢွၵ်ႇဝၢၼ်ႈႁူဝ်ၶူဝ် ယၢၼ်ၵႆယၢၼ်မွၵ်ႈ 5 လၵ်း ၼႂ်းႁူၺ်ႈ ၸွင်ႇမီးႁူင်းႁဵတ်းယႃႈမႃႉလႄႈ ၵျႃးၽႅၼ်ႉ ယူႇသဝ်းဝႆႉ တေႃႇထိုင်မိူဝ်ႈလဵဝ် ပႆႇၶၢႆႉၵႂႃႇတၢင်းလႂ်။ ၼႂ်းႁူၺ်ႈၸွင်ႇ မီးႁူင်းႁဵတ်းယႃႈမႃႉလႄႈ ၵျႃးၽႅၼ်ႉ ယူႇသဝ်းဝႆႉ တေႃႇထိုင်မိူဝ်ႈလဵဝ် ပႆႇၶၢႆႉၵႂႃႇတၢင်းလႂ်။ သိုၵ်းၶူဝ်းၶဵဝ် ပဝ်ႇပဝ်ႇသူတ်ႉသူတ်ႉ တႃႇယူႇလွတ်ႈလႆႈ တႂ်ႈမိုဝ်းသိုၵ်းမၢၼ်ႈလႄႈ ၸုမ်းဢူၺ်းလီၼၼ်ႉသေတႃႉ တႃႇႁဝ်းၵူၼ်းမိူင်းၵေႃႈ လႆႈပဝ်ႇပဝ်ႇသူတ်ႉသူတ်ႉ တႃႇယူႇလွတ်ႈတႂ်ႈမိုဝ်းသိုၵ်းၶူဝ်းၶဵဝ် ၼင်ႇၵဝ်ႇ။ ပဵၼ်ၶၢဝ်ႇတၢင်တူဝ် သဵင်ႁူဝ်ၸႂ်ၵူၼ်းမိူင်း ၸၢႆးႁၢၼ်ၶိူဝ်း ဝဵင်းၸဝ်ႈၾႃႉႁၢႆ 6 1 လိူၼ် ပီ 2026 ၼႆၶႃႈ။ ဢၼ်ၼႆႉၶႃႈၼေႃႈ ပဵၼ်ၸိူင်ႉႁိုဝ်ၶႃႈၼၼ်ႉ ၽႅၼ်ၵၢၼ်မၼ်းပဵၼ်မႃးၸိူင်ႉၼႆ ႁဝ်းၶႃႈတေႁဵတ်းၸိူင်ႉႁိုဝ်။ ပေႃးၵဝ်ၶႃႈမႃးတူၺ်းၸွမ်းငဝ်း ၸွမ်းၼႆႉၼႆႉၼႆႉ တႃႇဝႃႈ SSPP ႁဝ်းၶႃႈ ၶႃႈမႃးတူၺ်းၸွမ်းၼင်ႇပိူင်ပဵၼ်ဢၼ်ၼႆႉၼႆႉ ပေႃးႁဝ်းၶႃႈမႃးတူၺ်းၶိုၼ်းၼႆႉ SSPP ၼၼ်ႉ တႃႇတေလီၶိုၼ်းၼၼ်ႉ ယၢပ်ႇတႄႉတႄႉၶႃႈ။ ၵွပ်ႈပိူဝ်ႈၼၼ်လႄႈ ၵေႃႉၼိုင်ႈႁဵတ်း ၵေႃႉၼိုင်ႈ ၵေႃႉၼိုင်ႈႁဵတ်း ၵေႃႉၼိုင်ႈဝႃႈ ၵေႃႉၼိုင်ႈႁဵတ်း ၵေႃႉၼိုင်ႈၵဝ်း ႁဵတ်းၼႆယူႇတိၵ်းတိၵ်းလႄႈ မၼ်းတႃႇတေပဵၼ်မႃးၼၼ်ႉ မၼ်းဢမ်ႇပဵၼ်မႃးလႆႈၶႃႈၼႃႇ။ မၼ်းဢမ်ႇပဵၼ်မႃးလႆႈ။ ၵွပ်ႈပိူဝ်ႈၼၼ်လႄႈ တႃႇ SSPP ႁဝ်းၶႃႈ တႃႇ SSPP ႁဝ်းၶႃႈ တေမီးတိုဝ်ႉတၢင်းမူၼ်ႉမႄးၶိုၼ်းတူဝ်ၸဝ်ႈၵဝ်ႇ ၶိုၼ်းတူၺ်းထိုင်ပေႃႈမႄႈပီႈၼွင်ႉၵူၼ်းမိူင်းၼၼ်ႉတႄႉ မၼ်းတိုၼ်းဢမ်ႇပဵၼ်မႃးလႆႈယဝ်ႉ။ ၵွပ်ႈပိူဝ်ႈၼၼ်လႄႈ ယႃႇပေမုင်ႈမွင်းယဝ်ႉၶႃႈ။ ပေႃးဝႃႈတိုၵ်ႉမီးၸုမ်းၶူဝ်းၶဵဝ်ၼႆႉ ၼႂ်းမိူင်းတႆးႁဝ်းၶႃႈၼၼ်ႉ ဢမ်ႇမီးတႃႇတေလီလႆႈၼၼ်ႉၶႃႈယဝ်ႉၼႃႇ။ ဢၼ်ၼႆႉၶႃႈ ၼႆႉၵေႃႈ တေတေႃႇတႆႇၶႆႈၶၢဝ်ႇဝႆႉၵႃႈၼႆႉသေ ဝၼ်းတၢင်းၼႃႈ ပေႃးမီးၶၢဝ်ႇမႂ်ႇ တေမႃးတေႃႇတႆႇၶႆႈၼႄပီႈၼွင်ႉၶဝ်ၵႂႃႇ။ သင်ဝႃႈမီးၶၢဝ်ႇၼမ်ၵေႃႈ တေယၢဝ်းဢိတ်းၼိုင်ႈ၊ သင်ဝႃႈမီးၶၢဝ်ႇဢမ်ႇၼမ်ၵေႃႈ တေပွတ်းဢိတ်းၼိုင်ႈ။ ၸွႆႈပီႈၼွင်ႉၶဝ် တဵၵ်းႁူဝ်ၸႂ်လႄႈ ၵူတ်းလၢႆႉ ၶဝ်ႈမႃးပၼ်ႁႅင်း ၶၢဝ်ႇၸၢႆးဝၼ်း တၢင်းၶျွင်ႈယူႇထုပ်ႉၵေႃႈလီ တၢင်းၶျွင်ႈၽဵတ်ႉ ၾဵတ်ႉပုၵ်ႉ ၶၢဝ်ႇၸၢႆးဝၼ်းၵေႃႈလီၼႆၶႃႈ။ ယိၼ်းၸူမ်းလႄႈ မႂ်ႇသုင်ၵူႈၵေႃႉၶႃႈ။